မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဢမ်ႇၼၼ်ၵေႃႈ ၵူၼ်းတီႈဢၼ်ယိပ်းဝႆႉပပ်ႉၶၢမ်ႈမိူင်း ၽၢတ်ႉသပွတ်ႉသီလႅင်ၼၼ်ႉ ၸၢင်ႈၵႂႃႇဢႅဝ်ႇမိူင်းလႂ်လႆႈၽွင်ႈ ပေႃးယဝ်ႉၵေႃႈ မိူင်းလႂ်ၽွင်ႈၶႃႈ ဢၼ်ၵႂႃႇငၢႆႈၼႆၼၼ်ႉၶႃႈၼေႃႈ။ ဢေႃႈၶႃႈ ပေႃးၼၼ်ၼႆၸိုင် ဢွၼ်တၢင်းပိူၼ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း မိူင်းဢၼ်ဝႃႈၵႂႃႇငၢႆႈၼႆၼေႃႈ။ မိူင်းဢၼ်ၼႆႉတႄႉၵေႃႈ ဢမ်ႇလူဝ်ႇလႆႈယွၼ်းဝီႇသႃႇၶႃႈၼႃႇ။ ႁဝ်းၶႃႈမီးပပ်ႉၶၢမ်ႈမိူင်း ၽၢတ်ႉသပွတ်ႉယဝ်ႉၼႆ ႁဝ်းၶႃႈၼႆႉၵေႃႈ ၵႂႃႇလႆႈၵမ်းလဵဝ်ၼႆၼၼ်ႉၶႃႈ။ ဢေႃႈ ႁဝ်းၶႃႈမႃးတူၺ်းၶႃႈ တေမီးမိူင်းဢီႈသင်ၽွင်ႈ ၵေႃႈတေမီး ပရူႇၼၢႆးၶႃႈ။ ပရူႇၼၢႆးၼႆႉၵေႃႈ ၶဝ်ပၼ်ၶၢဝ်းယၢမ်းႁဝ်းၶႃႈ ၵႂႃႇလႄႇၵႂႃႇဢႅဝ်ႇၼႆႉ တႃႇ 14 ဝၼ်းၼေႃႈ။ မႃးထႅင်ႈၵေႃႈ ၶႅမ်ႇပူဝ်းတီးယႃးၶႃႈ ဢမ်ႇၼၼ်ၵေႃႈ ႁွင်ႉဝႃႈ ၵမ်ႇပူးၶျႃးၼႆၶႃႈၼေႃႈ။ ၼႆႉၵေႃႈ ပိူၼ်ႈပၼ်ဢႅဝ်ႇယူႇ ၶၢဝ်းတၢင်း 14 ဝၼ်းၶႃႈ။ မႃးထႅင်ႈၶႃႈ ၼႆႉသမ်ႉ ၶုၵ်ႉဢၢႆႉလႅၼ်ႇၼႆၼေႃႈ ဢၼ်ၼႆႉၵေႃႈ လႆႈယူႇၶၢဝ်းတၢင်း 31 ဝၼ်းၼႃႇ။ ၵမ်းၼႆႉ မႃးထႅင်ႈၶႃႈ ဢၼ်ၼႆႉသမ်ႉပဵၼ်မိူင်းတေႃႇမီႇၼီႇၵႃႇၼႆၶႃႈ။ ဢေႃႈ ၼႆႉသမ်ႉ 21 ဝၼ်းၼႆၶႃႈ။ မိူင်းၼႆႉၶႃႈၵေႃႈ ဢမ်ႇယၢမ်ႈပေႃးလႆႈငိၼ်းၸိုဝ်ႈၵႃႈႁိုဝ်ၼႆၶႃႈၼႃႇ။ မႃးထႅင်ႈၶႃႈ ႁႆႇတီႇ ဢၼ်ၼႆႉသမ်ႉ လႆႈယူႇတႃႇၶၢဝ်းတၢင်း 3 လိူၼ်။ ဢိၼ်ႇတူဝ်ႇၼီးသျႃး လႆႈၶၢဝ်းတၢင်း 30 ဝၼ်းၶႃႈ။ မိူင်းလၢဝ်းၼႆႉၵေႃႈ လႆႈယူႇ 14 ဝၼ်းၼႆဢေႃႈ။ ၵမ်းၼႆႉ မႃးသိုပ်ႇတူၺ်းထႅင်ႈၶႃႈ ၵေႃႈတေမီး မႆႇၶရူဝ်ႇၼီးသျႃး ဢၼ်ၼႆႉၵေႃႈ ၶၢဝ်းယၢမ်း 30 ဝၼ်းၶႃႈ။ မႃးထႅင်ႈမိူင်းၼိုင်ႈၶႃႈ ဢၼ်ၼႆႉၵေႃႈ မွၼ်ႇသရၢတ်ႉၼႆၼေႃႈ ဢၼ်ၼႆႉလႆႈ 6 လိူၼ်ၶႃႈၼႃႇ။ ဢူဝ်းႁူဝ်း လႆႈ 6 လိူၼ်။ မိူင်းၼႆႉၵေႃႈ ၶႃႈဢမ်ႇပႆႇလႆႈယၢမ်ႈငိၼ်း ယဝ်ႉၵေႃႈ ဢမ်ႇပႆႇႁူႉလွင်ႈမိူင်းပိူၼ်ႈမိူၼ်ၵၼ်ၼႆၶႃႈၼႃႇ။ ဢၼ်ၼႆႉပၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ ယူႇတႃႇ 6 လိူၼ်လုၵ်ႉၵွၼ်ႇၼႆၶႃႈ။ ၵမ်းၼႆႉ ၾီႇလိပ်ႉပိၼ်းၶႃႈ ဢၼ်ၼႆႉလႆႈ 30 ဝၼ်းၶႃႈ။ မႃးထႅင်ႈမိူင်းၼိုင်ႈၶႃႈ ဢၼ်ၼႆႉသမ်ႉပဵၼ် Saint Vincent and the Grenadines ဢၼ်ၼႆႉလႆႈ 3 လိူၼ်ၶႃႈ။ သိင်ႇၵပူဝ်ႇၶႃႈ 30 ဝၼ်းၶႃႈၼေႃႈ။ ထႆးလႅၼ်း မိူင်းထႆး 14 ဝၼ်း၊ ဝႅတ်ႉၼၢမ်း 30 ဝၼ်း ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်မိူင်းတီႈဢၼ်ႁဝ်းၶႃႈၵႂႃႇလႆႈ လူၺ်ႈတီႈဢမ်ႇလူဝ်ႇလႆႈၵႂႃႇတၢင်ႇယိုၼ်ႈယွၼ်းဝီႇသႃႇ ဢၼ်ဝႃႈၼၼ်ႉၶႃႈ ပီႈၼွင်ႉၶႃႈ။ ၵမ်းၼႆႉသမ်ႉ သင်ၸိူဝ်ႉၼင်ႇဝႃႈ ႁဝ်းၶႃႈၶႂ်ႈၵႂႃႇ ႁဝ်းၶႃႈတေၵႂႃႇယဝ်ႉ ႁဝ်းသမ်ႉတေလႆႈမီးၶၵ်ႉတွၼ်ႈၸိူင်ႉႁိုဝ်ၼႆၼေႃႈ။ တွၼ်ႈတႃႇပီႈၼွင်ႉၶႃႈ ဢၼ်ယူႇဝႆႉတီႈမိူင်းတႆးဝႃႈ မိူင်းႁူမ်ႈတုမ်ဝႃႈ ၸိူင်ႉၼႆ ဢမ်ႇၸႂ်ႈႁႃႉ မီးဝႆႉပပ်ႉၶၢမ်ႈမိူင်းသီလႅင်ဢဝ်ဝႃႈ ၵမ်းၼႆႉ ၶႂ်ႈၵႂႃႇလႄႇၵႂႃႇဢႅဝ်ႇၼႆၶႃႈၼေႃႈ။ ၵေႃႈပီႈၼွင်ႉၶႃႈ ၵႂႃႇဢႅဝ်ႇလႆႈၵမ်းလဵဝ်ၶႃႈၼႃႇ။ ၵူၺ်းၼႃႇဝႃႈ ႁဝ်းလူဝ်ႇလႆႈတူၺ်းထႅင်ႈၶႃႈၼေႃႈ တီႈမိူင်းႁဝ်းၶႃႈၼၼ်ႉ ပိူၼ်ႈမီးပိူင်ဝႆႉၸိူင်ႉႁိုဝ်ၽွင်ႈၼၼ်ႉၼႃႇၼေႃႈ။ မိူဝ်ႈၼိုင်ႈလႄႈမိူဝ်ႈၼိုင်ႈ မၼ်းၵေႃႈဢမ်ႇမိူၼ်ၵၼ်ၶႃႈၼေႃႈ။ မၢင်ပွၵ်ႈပိူၼ်ႈၵေႃႈတေမီးပိူင်ဝႆႉဝႃႈ ပေႃးဝႃႈတေၵႂႃႇဢႅဝ်ႇၼႆၸိုင် တေလႆႈၼႄဝႂ်ႁိူဝ်းမိၼ်ဝႃႈ ဝႂ်တီႈႁဝ်းၶႃႈတေၵႂႃႇလိုဝ်ႈၵႂႃႇၼွၼ်းဝႃႈ ဢၼ်ၽႅၼ်ၵၢၼ်ႁဝ်းၶႃႈတေၵႂႃႇဢႅဝ်ႇဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ ပေႃးဝႃႈပိူၼ်ႈယွၼ်းၸိူင်ႉၼႆ ႁဝ်းၶႃႈၵေႃႈႁၢင်ႈႁႅၼ်းပၼ်ပိူၼ်ႈႁေသင်ႁေ ႁဵတ်းၼႆၶႃႈၼေႃႈ။ ၵေႃႈၶီႇႁိူဝ်းမိၼ် လုၵ်ႉတီႈမိူင်းႁဝ်းႁေၵေႃႈၵႂႃႇၼႆၵေႃႈ မၼ်းၵေႃႈဢမ်ႇႁိုင်သင်ၶႃႈၼႃႇ။ ပေႃးဝႃႈႁဝ်းၶႃႈၵႂႃႇမိူင်းတီႈၼႂ်းဢႃႇသီႇယၼ်ႇၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ မၢင်ၵေႃႉၶႂ်ႈၵႂႃႇဢႅဝ်ႇ 2-3 ဝၼ်း 4-5 ဝၼ်းၼႆၵေႃႈ ယူႇတီႈပီႈၼွင်ႉၶႃႈ ဝၢင်းၽႅၼ်ၸိူင်ႉၼႆၼၼ်ႉၼႃႇၼေႃႈ။ ပေႃးဝႃႈၵႂႃႇၼွၵ်ႈမိူင်းတႄႉၵေႃႈ တၢင်းႁၼ်ထိုင်သုၼ်ႇတူဝ်ၶႃႈၼေႃႈ ၵႂႃႇမေႃ 6-7 ဝၼ်းၼႆၵေႃႈ မၼ်းၵေႃႈၵုမ်ႇထူၼ်ႈယူႇၼႃႇ။ ယဝ်ႉၵေႃႈ မၼ်းယူႇထႅင်ႈဝႃႈ ႁဝ်းၶႃႈတေၵႂႃႇဢႅဝ်ႇတီႈလႂ်ၽွင်ႈၼၼ်ႉၼေႃႈ။ ၵွပ်ႈပိူဝ်ႈဝႃႈ မၼ်းၵေႃႈမီးယူႇလၢႆၸႄႈတွၼ်ႈ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ပီႈၼွင်ႉၶႃႈ မၢင်ၵေႃႉၵေႃႈမီးၵႂၢမ်းထၢမ်ဝႃႈ ပေႃးဝႃႈႁဝ်းၶႃႈၵႂႃႇဢႅဝ်ႇၼႆ ၸွင်ႇမၼ်းယၢပ်ႇႁႃႉၼႆၶႃႈၼေႃႈ။ ၵႂၢမ်းတွပ်ႇတႄႉၵေႃႈ ဢမ်ႇယၢပ်ႇၶႃႈ၊ မၼ်းၵေႃႈဢမ်ႇယၢပ်ႇသင်ၶႃႈၼႃႇ။ ပေႃးဝႃႈဝၼ်းလိုဝ်ႈဝၼ်းယင်ႉၼႆၵေႃႈ ၸူဝ်းၵၼ်ၵႂႃႇလႄႇၵႂႃႇဢႅဝ်ႇၶႃႈၼေႃႈ။ ဢၼ်ပၢၼ်ပဵၼ်ၵူၼ်းၼိုင်ႈပွၵ်ႈၼႆၵေႃႈ ႁႂ်ႈမၼ်းပေႃးလႆႈၵျေႃႇလႆႈမူၼ်ႈလႆႈသိူဝ်းၼေႃႈ၊ မိူဝ်ႈႁဵတ်းၵၢၼ်ၵေႃႈႁဵတ်း မိူဝ်ႈၵိၼ်ၵေႃႈၵိၼ် မိူဝ်ႈဢႅဝ်ႇၵေႃႈဢႅဝ်ႇ ဝႃႈသင်ဝႃႈၸိူင်ႉၼႆၼၼ်ႉၼႃႇၼေႃႈ။ ၵူၺ်းၼႃႇဝႃႈ လီဢိင်းၵလဵတ်ႈ လမ်ႇလွင်ႈၶႃႈၼေႃႈ။ မိူၼ်ၼင်ႇ ပေႃးပီႈၼွင်ႉၶႃႈ ၵႂႃႇတီႈသိင်ႇၵပူဝ်ႇၵေႃႈလႄႈသင် ၵႂႃႇဝႅတ်ႉၼၢမ်းၵေႃႈလႄႈသင် ၵႂႃႇဢိၼ်ႇတူဝ်ႇလႄႈ ၸိူဝ်းၼႆႉၵေႃႈ ပိူၼ်ႈၸႂ်ႉၵႂၢမ်းဢိင်းၵလဵတ်ႈ ၸႂ်ႉၵႂၢမ်းဢိင်းၵလဵတ်ႈလႆႈၶႃႈဢေႃႈ။ ပေႃးဝႃႈႁဝ်းၶႃႈႁူႉဢိင်းၵလဵတ်ႈ မေႃလၢတ်ႈဢိင်းၵလဵတ်ႈၵေႃႈ မၼ်းၵေႃႈလႆႈဢေႃႈၶႃႈ၊ မၼ်းတိတ်းတေႃႇၵပ်းသိုပ်ႇၵၼ်လႆႈယူႇ ႁဵတ်းၸိူင်ႉၼႆၶႃႈဢေႃႈၼႃႇ။ ဢၼ်ၼႆႉပဵၼ်တွၼ်ႈၼိုင်ႈ ႁဵတ်းၼႆၶႃႈဢေႃႈ။ ၵမ်းၼႆႉႁႃႉ မႃးထႅင်ႈတွၼ်ႈတႃႇပီႈၼွင်ႉႁဝ်းၶႃႈ တီႈယူႇဝႆႉတီႈမိူင်းထႆး မိူၼ်ၸိူင်ႉၼင်ႇ ပီႈၼွင်ႉႁႅင်းၵၢၼ်ႁဝ်းၶႃႈ မၢင်ၸိူဝ်းၵေႃႈ ယိပ်းဝႆႉပပ်ႉၶၢမ်ႈမိူင်း ၽၢတ်ႉသပွတ်ႉသီလႅင်ၼေႃႈ ၵေႃႈ ၶႂ်ႈႁူႉဝႃႈ ၸွင်ႇႁဝ်းၸၢင်ႈၵႂႃႇဢႅဝ်ႇၼွၵ်ႈမိူင်းၼႆၶႃႈ။ ၶေႃႈတွပ်ႇၵေႃႈ ၵႂႃႇဢႅဝ်ႇလႆႈမိူၼ်ၵၼ်။ မိူၼ်ၼင်ႇ ပီႈၼွင်ႉၶႃႈ ႁဵတ်းၵၢၼ်ၶႃႈၼေႃႈ တင်းလိူၼ်တင်းပီယဝ်ႉ ဢွၵ်ႇၸႂ်ဢွၵ်ႇၶေႃး ၶႂ်ႈၵႂႃႇတူၺ်းၼွၵ်ႈမိူင်းဢိတ်းၼႃႇ မိူၼ်ၼင်ႇသိင်ႇၵပူဝ်ႇဝႃႈ ႁၢင်ႈဝႃႈၼႆၼေႃႈ တူဝ်ယၢင်ႇပိူင်တႅၵ်ႈမိူၼ်ၼႆ ပီႈၼွင်ႉၶႃႈၵေႃႈ ၵႂႃႇလႆႈၶႃႈ။ ပေႃးယူႇမိူင်းထႆးၵႂႃႇၵေႃႈ ငၢႆႈလီမိူၼ်ၵၼ်ၼႆၶႃႈၼႃႇ။ ဢၼ်ပီႈၼွင်ႉၶႃႈ လူဝ်ႇႁဵတ်းတႄႉၼၼ်ႉၼႃႇ ၵႂႃႇယွၼ်း re-entry ၶႃႈ။ ပေႃးဝႃႈပီႈၼွင်ႉၶႃႈ တေၵႂႃႇဢႅဝ်ႇၼွၵ်ႈမိူင်းၼိုင်ႈပွၵ်ႈၼႆ ၵႂႃႇယွၼ်းၼႆၵေႃႈ သဵင်ႈၽၼ်းၵူၺ်း။ သိုပ်ႇၼၼ်ႉ ပီႈၼွင်ႉၶဝ်ၵေႃႈ ၵႂႃႇဢႅဝ်ႇလႅဝ်းၶႃႈ ငၢႆႈၶႃႈဢေႃႈ မၼ်းယၢပ်ႇဢီႈသင်ၼႆၶႃႈၼႃႇ။ သုၼ်ႇလႆႈဢၼ်ၼႆႉ ၽႂ်လႆႈတီႈမီးဝႆႉပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉသီလႅင်ၼႆၵေႃႈ ၼေႃႈ ၼိုင်ႈၸူဝ်ႈၼိုင်ႈၸၢတ်ႈၶႃႈၼႃႇ ၵႂႃႇလႄႇၵႂႃႇဢႅဝ်ႇၼႆၵေႃႈ ၵၢၼ်တီႈႁဝ်းၶႃႈ ဢွၵ်ႇၶၢဝ်းတၢင်းၵႂႃႇဢႅဝ်ႇၵႂႃႇႁၢင်ႈၼႆႉ လိူဝ်သေဝႃႈႁဝ်းၶႃႈလႆႈတၢင်းမူၼ်ႈသိူဝ်းယဝ်ႉၼႆ မၼ်းႁဵတ်းႁႂ်ႈႁဝ်းၶႃႈလႆႈႁဵၼ်းႁူႉတင်းၼမ်ပေႃးဝႃႈႁဝ်းၶႃႈလႆႈႁၼ်ၼႆၵေႃႈ မၼ်းပၼ်ဢၢႆႇတီႇယႃႇပၢႆးဝူၼ်ႉႁဝ်းၶႃႈၸိူဝ်းၼႆႉ ထႅင်ႈတင်းၼမ်ၼႆဢေႃႈ။ ၵူၺ်းၵႃႈဝႃႈ ဢၼ်ၶႂ်ႈၾၢင်ႉထိုင်ပၼ်ပီႈၼွင်ႉၶႃႈတႄႉၵေႃႈ တွၼ်ႈတႃႇပီႈၼွင်ႉၶႃႈ ၸိူဝ်းဢၼ်တေႃႇၽတ်းတေႃႇဝႆႉပႆႇယဝ်ႉၼၼ်ႉတႄႉၵေႃႈ ဢမ်ႇပႆႇၸၢင်ႈၵႂႃႇၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆ သင်ၸိူဝ်ႉၼင်ႇဝႃႈ ပီႈၼွင်ႉႁဝ်းၶႃႈၼၼ်ႉၶႃႈၼေႃႈ မီးဝႆႉပပ်ႉၶၢမ်ႈမိူင်း မီးဝီႇသႃႇ မီးဝႂ်ႁဵတ်းၵၢၼ်တဵမ်ထူၼ်ႈမူတ်းယဝ်ႉဝႃႈ တေႃႇဝတ်းတေႃႇဝႆႉႁင်းၵေႃႈ ယဝ်ႉယႃႇမူတ်းယဝ်ႉဝႃႈ ဝီႇသႃႇပီႈၼွင်ႉၶႃႈၼၼ်ႉ တေမူတ်းပီ 2026 ၵႂႃႇ 27 ဝႃႈၼႆ ႁဝ်းယုၵ်ႉတူဝ်ယၢင်ႇမၼ်းၵွၼ်ႇၼေႃႈ။ ႁဵတ်းၼႆႁေ ဝၼ်းလိုဝ်ႈပီႈၼွင်ႉၶႃႈ ဢွၵ်ႇၸႂ်ၶႂ်ႈၵႂႃႇဢႅဝ်ႇၼွၵ်ႈမိူင်း ၵႂႃႇပိုတ်ႇႁူပိုတ်ႇတႃၼႆၵေႃႈ ၵႂႃႇယွၼ်းလူႇဢဵၼ်ႇထရီႇႁေၵေႃႈ ပီႈၼွင်ႉၶဝ်ၵေႃႈ ၵႂႃႇလႄႈ ယဝ်ႉၵေႃႈမႃးၶိုၼ်းမိူင်းထႆးၵေႃႈလႆႈ ႁဵတ်းၼႆၶႃႈၼႃႇ။ ၵွပ်ႈပိူဝ်ႈၼၼ်ၼေႃႈၶႃႈ ၼႆႉၵေႃႈမၼ်းပဵၼ်သုၼ်ႇၶွင်ႁဝ်းၼၼ်ႉၶႃႈၼႃႇ။ ဢေႃႈၶႃႈ ၵမ်းၼႆႉႁဝ်းၶႃႈသမ်ႉမႃးတူၺ်းထႅင်ႈ ပီႈၼွင်ႉၶႃႈ မၢင်ၵေႃႉၵေႃႈတေမီးၵႂၢမ်းထၢမ်ဝႃႈ ႁဵတ်းသင်လႄႈ ဢၼ်ဝႃႈၵႂႃႇမိူဝ်ႈၵႆႈၼၼ်ႉ ဢမ်ႇပႃးမႃးလေးသျႃးႁႃႉၼႆ။ မႃးလေးသျႃးၼႆႉ ပိူၼ်ႈၵေႃႈယူႇဝႆႉတီႈၼႂ်းဢႃႇသီႇယၼ်ႇၼႃႇ ၵူၺ်းၵႃႈဝႃႈပိူၼ်ႈပၼ်ၾရီးဝီႇသႃႇ တွၼ်ႈတႃႇၵူၼ်းမိူင်းႁူမ်ႈတုမ်ၼႃႇ။ ပေႃးဝႃႈပီႈၼွင်ႉၶႃႈတေၵႂႃႇမႃးလေးသျႃးၼႆ ပီႈၼွင်ႉၶႃႈတေလႆႈယွၼ်းဝီႇသႃႇ ဢီးဝီႇသႃႇၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈ ဢၼ်ၼႆႉသမ်ႉပဵၼ် 52 မိူင်းၶႃႈၼေႃႈ တွၼ်ႈတႃႇၵူၼ်းတီႈဢၼ်ယဵပ်ႇဝႆႉပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ မျၢၼ်ႇမႃႇၼၼ်ႉၼႃႇၼေႃႈ တီႈဢၼ်တေၵႂႃႇ 52 မိူင်းၼႆႉၼႆ ပၼ်ၶႂၢင်ႉယွၼ်းလႆႈ ဢီးဝီႇသႃႇ လႄႈ ဢၼ်ၼႆႉ ၶဝ်ႁွင်ႉဝႃႈသင်ၵေႃႈ ဢႃႇရၢႆႉဝႄႇ ၼႆၶႃႈ။ ၶဝ်ႁွင်ႉဝႃႈ ဢီးဝီႇသႃႇ ဢမ်ႇၼၼ်ၵေႃႈ ဢွၼ်း ဢႃႇရၢႆႉဝႄႇ ၼႆၵေႃႈ မၢႆထိုင်ဝႃႈ တူဝ်ယၢင်ႇပိူင်တႅၵ်ႈမၼ်း ပီႈၼွင်ႉၶႃႈ တေၵႂႃႇတီႈမႃးလေးသျႃးၼႆ ပီႈၼွင်ႉၶႃႈၵေႃႈ တၢင်ႇယိုၼ်ႈယွၼ်းဝီႇသႃႇ ဢီးဝီႇသႃႇၼႆၵေႃႈ တၢင်ႇယွၼ်းတၢင်းဝႅပ်ႉသၢႆႉလႆႈ ႁဵတ်းၼႆၶႃႈၼေႃႈ။ ပိူၼ်ႈတေမီးဝႅပ်ႉသၢႆႉၶွင်ပိူၼ်ႈ ႁဵတ်းၸိူင်ႉၼႆၼႃႇ။ တူဝ်ယၢင်ႇပိူင်တႅၵ်ႈမၼ်း ထႅင်ႈဢၼ်ၼိုင်ႈသမ်ႉၼႆ မိူၼ်ၸိူင်ႉဢႃႇမေႇၼီးယႃးၼႆႉၼႆၶႃႈၼေႃႈ တူဝ်ယၢင်ႇမၼ်းၼႆႉ ၶဝ်လႆႈတႅမ်ႈဝႆႉဝႃႈ ဢီးဝီႇသႃႇ လႄႈတင်း ဝီႇသႃႇ ဢွၼ်ႇ ဢႃႇရၢႆႉဝႄႇ ၼႆႉၼႆႉ မၢႆထိုင်ဝႃႈ ႁဝ်းၶႃႈတၢင်ႇယိုၼ်ႈယွၼ်းဝီႇသႃႇ ဢမ်ႇၼၼ်ၵေႃႈ ႁဝ်းၶႃႈၵႂႃႇထိုင် ႁဝ်းၵႂႃႇလူင်းၶိူင်ႈမိၼ်ယဝ်ႉ ႁဝ်းၶႃႈၵႂႃႇယွၼ်းဝီႇသႃႇႁေၵေႃႈ ၸင်ႇၶဝ်ႈမိူင်းပိူၼ်ႈတီႈပုၼ်ႉၵေႃႈလႆႈ ႁဵတ်းၼႆၼၼ်ႉၼႃႇၼႃႇ။ ၵူၺ်းၵႃႈဝႃႈ ၵမ်ႈၼမ်တႄႉ ပိူၼ်ႈၵေႃႈတေယွၼ်းဝီႇသႃႇဝႆႉလူင်ႈၼႃႈၶႃႈၼေႃႈ။ ပေႃးဝႃႈ ဢွၼ်ႇ ဢႃႇရၢႆႉဝႄႇ ၼႆၼႆႉ မၼ်းႁမ်ႉတေလႆႈၵႂႃႇပၢႆႉမႃး ပေႃးၵေႃႈၵူၼ်းၼမ် ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵေႃႈမီးယူႇ 52 မိူင်းႁႄႉၼႆ။ ၵမ်းၼႆႉ ပီႈၼွင်ႉၶႃႈ မၢင်ၵေႃႉ ႁမ်ႉတေမီးၵႂၢမ်းထၢမ်ထႅင်ႈ ပေႃးဝႃႈ တၢင်ႇမိူင်းၶႃႈလူး တူဝ်ယၢင်ႇပိူင်တႅၵ်ႈမၼ်း ႁဝ်းၶႃႈတေၵႂႃႇဢႅဝ်ႇမိူင်းၶႄႇ ယဝ်ႉၵေႃႈ မီးမိူင်းလႂ်ထႅင်ႈ ဢၼ်ၼၼ်ႉႁမ်ႉၼႆ ႁဝ်းတေလႆႈယွၼ်းဝီႇသႃႇၼၼ်ႉၶႃႈၼႃႇၼေႃႈ ၵႂႃႇယွၼ်းတီႈလုမ်းတၢင် ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃႇ သင်ဝႃႈပီႈၼွင်ႉၶႃႈ မီးလွင်ႈၶွင်ႉၶမ်ၼႂ်းတွၼ်ႈလႂ် ဢမ်ႇၼၼ်ၵေႃႈ ၶႂ်ႈတွင်ႈထၢမ်လႄႈ ၸိူင်ႉၼႆၶႃႈၼေႃႈ ၵေႃႈတွင်ႈထၢမ်မႃးလႆႈၶႃႈၼေႃႈ သူင်ႇၶေႃႈၵႂၢမ်းမႃး တွင်ႈမႃးထၢမ်ၶႃႈႁဝ်း သၢႆမွၵ်ႇႁွမ် လႆႈယူႇ ႁဵတ်းၼႆၶႃႈဢေႃႈ။ ႁႄႉလႄႈ တွၼ်ႈတႃႇပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ ဢၼ်မျၢၼ်ႇမႃႇႁဝ်းၼႆႉ ပေႃးဝႃႈပီႈၼွင်ႉၶႃႈ တေၵႂႃႇလႆႈမႃးလႆႈသင်သေၼႆၵေႃႈ ထွမ်ႇၶၢဝ်ႇငၢဝ်းႁေၵေႃႈ တူၺ်းၸွမ်းငဝ်းလၢႆးမၼ်းၵေႃႈလီၶႃႈၼေႃႈ။ မၢင်ပွၵ်ႈမၢင်လႂ်ၵေႃႈ မၼ်းၵေႃႈသမ်ႉၵႆႉမီးလွင်ႈလႅၵ်ႈလၢႆႈ ၸိူင်ႉၼင်ႇတီႈႁူႉၵၼ်ၶႃႈၼႃႇ။ မိူဝ်ႈဢွၼ်တၢင်းၼႆႉ ဢဝ်ၽၢတ်ႉသ်ပွတ်ႉဢၼ်သီလႅင်ႁေၵေႃႈ တၢင်ႇယိုၼ်ႈယွၼ်းဝီႇသႃႇ ပိူဝ်ႈတႃႇမႃးတီႈမိူင်းဢမေႇရိၵႃးလႆႈ မိူဝ်ႈလဵဝ်တႄႉ ဢမ်ႇလႆႈယဝ်ႉၼႆၶႃႈၼေႃႈ။ ဢမေႇရိၵႃးၼႆႉ ပိူၼ်ႈႁၢမ်ႈဝႆႉ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၶဝ်ႈမိူင်းဝႆႉ ႁဵတ်းၼႆၶႃႈဢေႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ ပေႃးႁၼ်ထိုင်ဝႃႈ မီးၽွၼ်းလီၶႃႈၼေႃႈ ဢမ်ႇၼၼ်ၵေႃႈ ၼင်ႇႁိုဝ်ဢူၺ်းၵေႃႉဢူၺ်းသေႇႁဝ်းၼေႃႈ ပီႈပီႈၼွင်ႉၼွင်ႉႁဝ်း ၵူႈတီႈၵူႈတၢင်းၼေႃႈ ပေႃးတေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉ ယဝ်ႉၵေႃႈ ႁပ်ႉႁၼ်ဝႃႈ ၸဝ်ႈၵဝ်ႇၵေႃႈ မီးသုၼ်ႇ တႃႇတေၵႂႃႇဢႅဝ်ႇၼွၵ်ႈမိူင်းၼႆႉ ၼင်ႇငၢႆႈငၢႆႈၵူၺ်းလူး သင်သိင်ႁဵတ်းၸိူင်ႉၼႆၵေႃႈ သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ၶႂ်ႈၸူဝ်းၽႂ်ၵႂႃႇလႄႇ ၵႂႃႇဢႅဝ်ႇၵေႃႈ ထႅၵ်ႉပၼ်ၵၼ်ၵေႃႈလႆႈၼႆၶႃႈၼေႃႈ။ ယိၼ်းၸူမ်းၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ၶႂ်ႈပၼ်ၾၢင်ႉထိုင်ပၼ်ပီႈၼွင်ႉႁဝ်းၶႃႈ ဢမ်ႇၸႂ်ႈႁႃႉ။ ပေႃးဝႃႈပီႈၼွင်ႉၶႃႈ ဢွၵ်ႇၶၢဝ်းတၢင်းၵႂႃႇတီႈမိူင်းလႂ်သေဢမ်ႇဝႃႈၶႃႈၼႃႇ မၼ်းတေမီးမၢင်မိူင်းပိူၼ်ႈၵေႃႈထၢမ် မၢင်မိူင်းၵေႃႈဢမ်ႇထၢမ်ၼၼ်ႉၶႃႈလႄႈ ၵူၺ်းၼႃႇဝႃႈ လႆႈႁႂ်ႈႁၢင်ႈႁႅၼ်းၵႂႃႇပႃး ၶေႃႈတွပ်ႇတီႈ လဝၵ တေႃႇမေႃႇ တီႈဢၼ်ပိူၼ်ႈပႂ်ႉၼၼ်ႉၶႃႈၼႃႇ။ မၢင်တီႈပိူၼ်ႈၵေႃႈမီး မိူၼ်ၸိူင်ႉၼင်ႇ မၢင်တီႈတႄႉၵေႃႈမီး ပိူၼ်ႈပဵၼ် ဢၼ်ၵေႃႈ ဢီႇလႅၵ်ႉထရေႃးၼိၵ်ႉ ဢၼ် ထႅၵ်ႉၼူဝ်ႇလူဝ်ႇၵျီႇ ၶိုတ်းၵၢပ်ႈၼႃႇ ဢဝ်ၽၢတ်ႉသ်ပွတ်ႉႁၢင်ႈႁေၵေႃႈ လၢႆၵႂႃႇလႆႈ ႁဵတ်းၼႆၼႃႇ။ ၵူၺ်းၼႃႇဝႃႈ မၢင်တီႈတႄႉၵေႃႈ လႆႈပႂ်ႉႁႂ်ႈ ตม.ပိူၼ်ႈတွၵ်ႇပၼ်ယူႇၼႆ။ ပေႃးဝႃႈပိူၼ်ႈထၢမ် ဢူၺ်းၵေႃႉပီႈၼွင်ႉႁဝ်းၶႃႈၼႆ ဢမ်ႇၸႂ်ႈၶႃႈ၊ ႁဝ်းလူဝ်ႇလႆႈမၼ်ႈၸႂ်ႁေတွပ်ႇၶႃႈၼႃႇ။ မိူၼ်ၼင်ႇတူဝ်ယၢင်ႇ ပိူင်တႅၵ်ႈမၼ်းဝႃႈ သူလုၵ်ႉတီႈလႂ်မႃး ႁဝ်းၵေႃႈလုၵ်ႉတီႈၼႆႈမႃး၊ သူတေၵႂႃႇတီႈလႂ်ၼႆၵေႃႈ ၵႂႃႇတီႈၼၼ်ႈတီႈၼႆႈ၊ ႁဝ်းတေၵႂႃႇလိူဝ်ႈတီႈၼၼ်ႈတီႈၼႆႈၼႆၵေႃႈ ႁႂ်ႈႁဝ်းႁၢင်ႈႁႅၼ်းဝႆႉၵမ်းလဵဝ်။ ပေႃးဝႃႈၶဝ်ထၢမ်မႃး ႁႂ်ႈႁဝ်းတွပ်ႇလႆႈၼင်ႇမၼ်ႈၸႂ်ၸိူင်ႉၼႆၼေႃႈ။ ပေႃးဝႃႈႁဝ်းၶႃႈ ဢမ်ႇလႆႈႁၢင်ႈႁႅၼ်းဝႆႉ ဢမ်ႇလႆႈၵပ်းတႅၵ်ႈ ၵိုင်ႉၵၢင်ႉ ၶဝ်မႃးထၢမ်ၼႆ ႁဝ်းၵႂၢင် ႁဝ်းဢမ်ႇႁူႉလႆႈတွပ်ႇၸိူင်ႉႁိုဝ်ၼႆ ပေႃးဝႃႈႁဝ်းၵိုတ်းၶမ်ၵိုတ်းၶမ်ၼႆ ၶဝ်တေထၢမ်ၼမ်ႁႂ်ႈၼႆၼေႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းၽၢၵ်ႇထိုင်ပၼ်ၶႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။